မႂ်ႇသုင်ၵူႈၵေႃႉ တင်းမူတ်းတင်းသဵင်ႈၶႃႈၼေႃႈ။ ၼႂ်းၶလိပ်ႉဝီႇတီႇဢူဝ်ႇၼႆႉၵေႃႈ ႁဝ်းၶႃႈမႃးၽိုၵ်းလၢတ်ႈ ဢိင်းၵလဵတ်ႈ ၸွမ်းၵၼ်ထႅင်ႈၶႃႈၼေႃႈ။ ၼႂ်းၶလိပ်ႉဝီႇတီႇဢူဝ်ႇၼႆႉၵေႃႈ တေမီးဢၼ်ၼႆႉၶႃႈၼေႃႈ။ ၼႆႉၶႃႈ I am here to, I am here to ၼႆႉၶႃႈၼေႃႈ။ ယဝ်ႉၵေႃႈ ၽၢႆႇလင် to ၼႆႉ တေမီး verb ၶႃႈၼေႃႈ။ I am here to ၼႆႉ ပွင်ႇဝႃႈ ၶႃႈမႃးတီႈၼႆႈ ပိူဝ်ႈတႃႇ ၼႆၶႃႈၼေႃႈ။ ၶႃႈမႃးတီႈၼႆႈ ပိူဝ်ႈတႃႇ ၼႆၶႃႈၼေႃႈ။ ယဝ်ႉၵေႃႈ မႃးသႂ်ႇတၢင်းလင် verb ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးၽိုၵ်းၸွမ်းၵၼ်တူၺ်းၶႃႈၼေႃႈ။ I am here to receive the award. I am here to receive the award. ၶႃႈမႃးတီႈၼႆႈ ပိူဝ်ႈတႃႇႁပ်ႉသူး ၼႆၶႃႈၼေႃႈ။ Receive ၼႆႉ ပွင်ႇဝႃႈ ႁပ်ႉၶႃႈၼေႃႈ။ လႆႈႁပ်ႉၶႃႈၼေႃႈ။ The award ၼႆႉၵေႃႈ သူးၶႃႈၼေႃႈ။ Award ၼႆႉၵေႃႈ သူးၶႃႈၼေႃႈ။ I am here to apply for the job. I am here to apply for the job. ၶႃႈမႃးတီႈၼႆႈ ပိူဝ်ႈတႃႇတၢင်ႇၶဝ်ႈၵၢၼ် ၼႆၶႃႈၼေႃႈ။ Apply ၼႆႉ ပွင်ႇဝႃႈ မႃးတၢင်ႇ မႃးတၢင်ႇ မႃးလၢတ်ႈ ၸိူင်ႉၼႆၶႃႈၼေႃႈ။ For the job ၼႆႉၵေႃႈ မႃးတၢင်ႇၵၢၼ် မႃးတၢင်ႇလဝ်ႈ တႃႇႁဵတ်းၵၢၼ် ၸိူင်ႉၼၼ်ၶႃႈၼေႃႈ။ I am here to support all your decision. I am here to support all your decision. ၶႃႈမႃးတီႈၼႆႈ ပိူဝ်ႈတႃႇၵမ်ႉထႅမ် လွင်ႈတႅပ်းတတ်းၸႂ်သူတင်းသဵင်ႈ ၶႃႈၼေႃႈ။ Support ၼႆႉ ပွင်ႇဝႃႈ ၵမ်ႉထႅမ်ၶႃႈၼေႃႈ။ Decision ၼႆႉၵေႃႈ ပွင်ႇဝႃႈ တႅပ်းတတ်းၶႃႈၼေႃႈ။ လွင်ႈတႅပ်းတတ်းမၼ်းၼႆႉ ပွင်ႇဝႃႈ မႃးတီႈၼႆႈ မႃးၵမ်ႉထႅမ် လွင်ႈတႅပ်းတတ်းမၼ်း တင်းသဵင်ႈတင်းမူတ်း ၸိူင်ႉၼၼ်ၶႃႈၼေႃႈ။ ၵမ်ႉထႅမ် ႁၼ်လီၸွမ်း ၸိူင်ႉၼၼ်ၶႃႈၼေႃႈ။ I am here to take a test. I am here to take a test. ၶႃႈမႃးတီႈၼႆႈ ပိူဝ်ႈတႃႇတွပ်ႇၸၢမ်းတူၺ်းၶႃႈၼေႃႈ။ တွပ်ႇၸၢမ်းတူၺ်းၼမ်ႉၵတ်ႉ ၸိူင်ႉၼၼ်ၶႃႈၼေႃႈ။ ၶႂ်ႈဝႃႈၼႆၼေႃႈ။ Test ၼႆႉ ပွင်ႇဝႃႈ ၸၢမ်းတူၺ်းၼမ်ႉၵတ်ႉ ၸဝ်ႈၵဝ်ႇၶႃႈၼေႃႈ။ မိူၼ်ၼင်ႇဝႃႈ ႁဝ်းၵေႃႈ တေႁဵၼ်းဢင်းၵိတ်ႉၼႆၶႃႈၼေႃႈ။ မၼ်းတေမီးဝႃႈ ႁဝ်းတွပ်ႇတူၺ်းၼမ်ႉၵတ်ႉႁဝ်း တေမီးမွၵ်ႈၵႃႈႁိုဝ် ႁဝ်းတေလႆႈသွၼ် မွၵ်ႈၸိူင်ႉလႂ် ၸိူင်ႉၼၼ်ၶႃႈၼေႃႈ။ Test ၼႆႉ ၸၢမ်းတွပ်ႇတူၺ်းၼမ်ႉၵတ်ႉႁဝ်း ၸိူင်ႉၼၼ်ၶႃႈၼေႃႈ။ I'm here to watch a movie. I'm here to watch a movie. ၶႃႈမႃးတီႈၼႆႈ ပိူဝ်ႈတႃႇတူၺ်းငဝ်းတူင်ႇ ၼႆၶႃႈၼေႃႈ။ ၸိူင်ႉၼႆ ဢၼ်တူဝ်တီႈၶဵဝ်ၶဵဝ်ၼႆႉၶႃႈၼေႃႈ ပဵၼ် verb မၼ်းၶႃႈၼေႃႈ။ ႁဝ်းၶႃႈ ဢၼ်ၼႆႉတႄႉ ပဵၼ်ပိူင်တႅၵ်ႈမၼ်းၼႆၶႃႈၼေႃႈ။ ႁဝ်းၶႃႈ လႆႈ verb ၼမ်ၵႃႈႁိုဝ်ၵေႃႈ ႁဝ်းၶႃႈမႃးလၢႆႈသႂ်ႇတီႈၼႆႈလႆႈၶႃႈၼေႃႈ။ ၼႂ်းၶလိပ်ႉဝီႇတီႇဢူဝ်ႇၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉ။